မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသေၸုမ်းသိုၵ်းမၢၼ်ႈ ဢွၼ်ႁူဝ်ၸတ်းႁဵတ်းပၢင်လိူၵ်ႈတင်ႈမႃးသွင်ၸုပ်ႈ ၼႂ်းမိူင်းတႆး တႃႇ 29 ၸႄႈဝဵင်းယဝ်ႉၼၼ်ႉ ၸုမ်းသိုၵ်းမၢၼ်ႈတေၸတ်းႁဵတ်းပၢင်လိူၵ်ႈတင်ႈပွၵ်ႈၵမ်းသၢမ် တေပဵၼ်ၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ ၼႂ်းမိူင်းတႆးတေၶဝ်ႈပႃးၵဝ်ႈၸႄႈဝဵင်း။ ၼႂ်းပိုၼ်ႉတီႈမၢင်ၸိူဝ်း ၸုမ်းပႃႇတီႇၵၢၼ်မိူင်းၶဝ် ဢမ်ႇမီးၵၢၼ်လူင်းသူၼ်းတုမ်ၵူၼ်းမိူင်းသေ ယူႇတီႈၾၢႆႇဢုပ်ႉပိူင်ႇၼႂ်းပွၵ်ႉတႄႉ လူင်းပၼ်သဵၼ်ႈၸိုဝ်ႈ တႃႇတွတ်ႈၶႅပ်းၵၢင်ၸႂ်ထိုင်ႁိူၼ်းယဝ်ႉၼႆၶႃႈ။ ဢမ်ႇမီးဢၼ်ပိူၼ်ႈမႃးသူၼ်းတုမ် ဢၼ်ဝႃႈ ဢၼ်ပိူၼ်ႈမႃးသွၼ်ဝႃႈ တေလႆႈပၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ဢမ်ႇမီး။ ပီၼႆႉတႄႉၵေႃႈ မၢင်သူလႄႈ ဢမ်ႇႁၼ်။ ၸွမ်းၸိူဝ်းၼႂ်းဝၢၼ်ႈၵေႃႈ ဢမ်ႇႁၼ်ၼႃႇ။ ယဝ်ႉၵေႃႈ ပၢႆႉပႃႇတီႇ ဢၼ်ၵူၼ်းၶဝ်ႈၶႄႉၶႄႉၼႆႉ ဢၼ်ၶဝ်ပၢႆႉပၼ်ၼႆႉ တေမီးၼိုင်ႈတီႈဝႆႉ မီးတီႈၵၢင်ဝဵင်းၼႆႉ မီးႁိမ်းၵျွင်းၽြႃး။ ၸိူဝ်းဢၼ်ႁူႉဝႃႈ ပိူၼ်ႈတေလႆႈတေႃႇႁဵတ်းၼႆႉၵေႃႈ ၶိုၼ်းလၢတ်ႈၼႄပၼ်ၵူၼ်းတီႈႁိူၼ်းႁႃႉ ၸိူင်ႉၼၼ်ၵေႃႈ ဢဝ်မႃးၵေႃႈ ဢမ်ႇလၢတ်ႈၼႄ။ မိူဝ်ႈပူၼ်ႉမႃး သွင်သၢမ်ဝၼ်းၼႆႉ မႃးပၼ်ၸိုဝ်ႈတူင်ႇၵိၼ်ႇ တႃႇတေၵႂႃႇတွတ်ႈမႄး ပဵၼ်ဢုၵ်ႉၵထၵေႃႈ ၸႂ်ႉမႃးပၼ်ၸိူင်ႉၼၼ်ၼႃႇ။ ပွၵ်ႈသွင်တႄႉၵေႃႈ ပၼ်ထိုင်ႁိူၼ်းၼၼ်ႉၼႃႇ။ ပေႃးဝႃႈပွၵ်ႈသီႇ တၢင်ႇပွၵ်ႈၸိူင်ႉၼႆတႄႉၵေႃႈ လႆႈၵႂႃႇဢဝ်ႁိူၼ်းဢုၵ်ႉၵထ ပေႃးဝႃႈဝၼ်းပိူၼ်ႈတွတ်ႈမႄးမႃး ၵႂႃႇသႂ်ႇမႄး။ လိူဝ်ၼၼ်ႉ ယူႇတီႈၵူၼ်းမိူင်းပိုၼ်ႉတီႈၶဝ် ႁၼ်ထိုင်ဝႃႈ ပၢင်လိူၵ်ႈတင်ႈဢၼ်တေၸတ်းပွၵ်ႈၼႆႉ ပဵၼ်ယွၼ်ႉသိုၵ်းမၢၼ်ႈဢွၼ်ႁူဝ်ဝႆႉ။ ဢၼ်ၸုမ်းပႃႇတီႇၵၢၼ်မိူင်းၶဝ် ဢမ်ႇမီးလွင်ႈတူင်ႉၼိုင်လူင်းႁႃသဵင် ၶဝ်ႈၸူးၵူၼ်းမိူင်းၵေႃႈ ယွၼ်ႉၼေႃႇၽူႈတႅၼ်းၶဝ်ႁူႉဝႆႉဝႃႈ ဝၢႆးပၢင်လိူၵ်ႈတင်ႈယဝ်ႉ လႅပ်ႈတေဢမ်ႇမီးဢႃႇၼႃႇၶိုင်သၢင်ႈသင်ၵေႃႈပဵၼ်လႆႈၼႆၶႃႈ။ သေလႄႈ ၶႃႈတေၵေႃႈ တႃႇတေၵႂႃႇတွၼ်ႈၼႆႉတႄႉ ဢမ်ႇပေႃးၶဝ်ႈၸႂ်ၶႃႈ။ ငဝ်းလၢႆး ဢၼ်တႃႇပၢင်လိူၵ်ႈတင်ႈၵမ်းၼႆႉတႄႉၵေႃႈ ပေႃးတူင်ႉတိုၼ်ႇတႄႉတႄႉၵေႃႈ ဢမ်ႇပေႃးမီး ၵေႃႈမီးသွင်ၸုမ်းဝႆႉၼေႃႈ ၼေႃႈ မီးသိူဝ်ၽိူၵ်ႇလႄႈ သၢင်ႇၶီႈဝႆႉၼႃႇ။ ဢေႃႈ ၵဵဝ်ႇလူၺ်ႈပၢင်လိူၵ်ႈတင်ႈၵမ်းၼႆႉတႄႉၵေႃႈ မၼ်းၵေႃႈပဵၼ်လၢႆးလူင်ပွင်ၸိုင်ႈ တိုၵ်းဢုပ်ႉပိူင်ႇဝႆႉၼႃႇၼေႃႈ။ ႁဝ်းဝႃႈ သိူဝ်ၽိူၵ်ႇလႄႈတင်းသၢင်ႇၶီႈၼႆႉၼႆႉ သူၼ်းတုမ်လၢတ်ႈဝႃႈ ၶႂ်ႈႁဵတ်းပၼ်ၸိူင်ႉႁိုဝ် ပၼ်တီႈပေႃႈမႄႈၵူၼ်းမိူင်း တေပူၵ်းပွင်ပၼ်ပေႃႈမႄႈၵူၼ်းမိူင်း လၢတ်ႈၸိူင်ႉႁိုဝ်ၼႆသေတႃႉၵေႃႈ ၵူၺ်းၵႃႈ မၼ်းမီးတီႈၼႂ်းလူင်ပွင်ၸိုင်ႈသိုၵ်းၶဝ်လႄႈႁႃႉၼႆ ၶႂ်ႈႁဵတ်းၵေႃႈမီးတီႈၶဝ် ၶႂ်ႈႁဵတ်းၵေႃႈမီးတီႈၶဝ် ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ် ၼေႃႇတႅၼ်းၽွင်းၸိူဝ်းၼႆႉၵေႃႈ ယုမ်ႇမီးႁႅင်းလၢတ်ႈ ဢိုမ် ႁူႉၶႃႈလႄႈၼေႃႈ ၶႃႈတၢင်ႇလႆႈယူႇပဵၼ်ၸိူင်ႉၼၼ်ၶႃႈၼႆၶႃႈ။ မိူဝ်ႈၵူႈပွၵ်ႈလႄႈ ပႃးၵႃးပႃးသင်ၼႆၵေႃႈ ၵႂႃႇတီႈတီႈဝႃႈၶႃႈ တေႃႈလဵဝ်ၼႆႉတႄႉ ၶဝ်သတ်းသတ်းသတ်းၵႂႃႇၼႆၶႃႈၼႃႇ။ မိူၼ်ၼင်ႇတီႈၼႂ်းဝဵင်းၵေးသီးၼႆႉ ယွၼ်ႉၵူၼ်းမိူင်းပိုၼ်ႉတီႈၶဝ် ဢမ်ႇတူင်ႉတိုၼ်ႇၵၼ်လႄႈ ယူႇတီႈၾၢႆႇၸုမ်းၶွမ်ႇမသျိၼ်ႇၶဝ် လႆႈဢဝ်လူတ်ႉၵႃးသေ လူင်းသေႃႇသူၼ်း တင်းၵႂၢမ်းဝၢၼ်ႈၵႂၢမ်းတႆး ႁႂ်ႈၵူၼ်းမိူင်းပိုၼ်ႉတီႈၶဝ် ၵႂႃႇပၼ်သဵင် ၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇၼႆႉ။ လိူဝ်ၼၼ်ႉ ယင်းၸႅၵ်ႇပႃးဝႂ်ပိဝ်ၸိူဝ်းၼႆႉ ႁူၺ်းၵူၼ်းမိူင်း ႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ်။ ၵူၺ်းၵႃႈ ယူႇတီႈၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈၸွမ်းဝဵင်းၶဝ်တႄႉ သင်ႇႁႂ်ႈၶႃႈႁၢပ်ႇၵၢၼ်လုမ်းၶဝ်ၵူႈၵေႃႉ ဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်လူင်ႈၼႃႈဝႆႉယဝ်ႉၼႆၶႃႈ။ ပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းမၢၼ်ႈဢွၼ်ၸတ်း ပွၵ်ႈၵမ်းသၢမ်ၼႆႉ ၼႂ်းမိူင်းတႆးပွတ်းႁွင်ႇ ပႃးဝႆႉသွင်ၸႄႈဝဵင်း၊ ပွတ်းဢွၵ်ႇ ၼိုင်ႈၸႄႈဝဵင်းလႄႈ ပွတ်းၸၢၼ်း ႁူၵ်းၸႄႈဝဵင်း။ ၼႂ်းၼၼ်ႉ ဝဵင်းၾၢႆၶုၼ်ၼႆႉတႄႉ မီးၸုမ်းပႃႇတီႇသၢင်ႇသီႈ USDP ၶဝ်ႈလိူၵ်ႈတင်ႈၸုမ်းလဵဝ် ပဵၼ်ပိုၼ်ႉတီႈဢၼ်ဢမ်ႇမီးလွင်ႈၼိမ်သဝ်း။ မိူၼ်ၼင်ႇ ဝဵင်းမိူင်းၼၢႆးၵေႃႈ မီးၸုမ်းပႃႇတီႇသိူဝ်ၽိူၵ်ႇ SNDP ၶဝ်ႈလိူၵ်ႈတင်ႈၸုမ်းလဵဝ်မိူၼ်ၵၼ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။